မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်မိူဝ်ႈၼႆႉ ပဵၼ်ဝၼ်းၽတ်း ဝၼ်းထီႉ 9 လိူၼ်ထူၼ်ႈ 4 ပီ 2020 ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈ။ ႁွင်ႈၵၢၼ်ၾိင်ႈၾႃႉ ရႃႇသီႇ ပၼ်ၾၢင်ႉ ၸၢင်ႈတေမီးလူမ်းလႅင်ႉၶၢဝ်းမႆႈ ၽတ်ႉၶဝ်ႈၼႂ်းမိူင်းတႆး ဝႃႈၼႆ။ ႁွင်ႈၵၢၼ်ၾိင်ႈၾႃႉ ရႃႇသီႇ မိူင်းႁူမ်ႈတုမ်ၶႃႈ ပၼ်ၾၢင်ႉဝႆႉဝႃႈ တႄႇဢဝ်မိူဝ်ႈၼႆႉ ဝၼ်းထီႉ 9 ထိုင်ဝၼ်းထီႉ 11 လိူၼ်ထူၼ်ႈ 4 ပီ 2020 ၸၢင်ႈတေမီးၽေးလူမ်းလႅင်ႉၶၢဝ်းမႆႈ ၽတ်ႉၶဝ်ႈၼႂ်းမိူင်းတႆးလႄႈ မၢင်ပိုၼ်ႉတီႈ တေမီးၾူၼ်တူၵ်း လူမ်းလႅင်ႉထွင်ႁႅင်း မၢၵ်ႇႁဵပ်းတေၸၢင်ႈတူၵ်း ဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2020 ၼၼ်ႉၼႆၶႃႈ ယူႇတီႈႁွင်ႈၵၢၼ်ၾိင်ႈၾႃႉ ရႃႇသီႇ ပိုၼ်ၽၢဝ်ႇဝႆႉဝႃႈ ယွၼ်ႉလူမ်းမႆႈႁႅင်းလူင် ဢၼ်လုၵ်ႉတၢင်းၾၢႆႇတူၵ်းမိူင်းႁူမ်ႈတုမ်ၼၼ်ႉ တေၽတ်ႉၶဝ်ႈမိူင်းတႆး မိူင်းၶၢင် မိူင်းၶျၢင်း မိူင်းရၶႅင်ႇ တိူင်းၸႄႈၵႅင်း တိူင်းမၵူၺ်း ၸိူဝ်းၼႆႉ တေၸၢင်ႈမီးၾူၼ်တူၵ်းယူႇ ဝႃႈၼႆ။ ၵူၺ်းၵႃႈဝႃႈ ဢၼ်ၾူၼ်တေၸၢင်ႈတူၵ်း လူမ်းလႅင်ႉၽတ်ႉၶဝ်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈၵူႈပိုၼ်ႉတီႈၼႂ်းမိူင်းတႆးၼင်ႇၵဝ်ႇ၊ တေပဵၼ်ပိုၼ်ႉတီႈဢၼ်ၵႆႉမီးၾႃႉငိုပ်ႈ ၾႃႉၵၢမ်ႇလႄႈ မႆႈႁႅင်းၼႃႇပူၼ်ႉတီႈၸိူဝ်းၼၼ်ႉၵူၺ်း ဝႃႈၼႆ။ ယူႇတီႈၽူႈၵွၼ်းႁွင်ႈၵၢၼ်ၾိင်ႈၾႃႉ ရႃႇသီႇ မိူင်းႁူမ်ႈတုမ်ၵေႃႈလၢတ်ႈဝႃႈ ၾူၼ်လႄႈလူမ်းလႅင်ႉ တေၸၢင်ႈမႃးၸွမ်းၵၼ်ယူႇ။ ၵူၺ်းၵႃႈဝႃႈ ၶၢဝ်းယၢမ်းၾူၼ်တူၵ်းတႄႉ တေဢမ်ႇပေႃးႁိုင် တေမီးမွၵ်ႈ 15 ထိုင် 30 မိၼိတ်ႉ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾိင်ႈၾႃႉ ရႃႇသီႇၼႆၶႃႈၼေႃႈ။ ပိုၼ်ႉတီႈပီႈၼွင်ႉၶႃႈ ယူႇသဝ်းပဵၼ်ၸိူင်ႉႁိုဝ် လႅတ်ႇမႆႈႁႃႉ ၾူၼ်တူၵ်းၼႆ ၸွႆႈပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵေႃႈႁဝ်းၶႃႈမႃးထွမ်ႇၶၢဝ်ႇႁူဝ်ၼႆႉၼႆၶႃႈၼႃႇ ၸိူဝ်းဢၼ်ၸၢင်ႈၾၢင်ႉၵေႃႈ တေလႆႈၸၢင်ႈၾၢင်ႉဝႆႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈလူမ်းလႅင်ႉလူင်မႃး ႁဝ်းၶႃႈသမ်ႉတေလႆႈၾၢင်ႉသတိဝႆႉၸိူင်ႉႁိုဝ်လႄႈ ၸိူဝ်းၼႆႉၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။